မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ် ၼႂ်းဝဵင်းသႅၼ်ဝီၼႆႉ သိုၵ်းၵူဝ်းၵၢင်ႉ MNDAA တဵၵ်းၸႂ်ႉၸဝ်ႈႁၢၼ်ႉတၢင်းၶၢႆၼႂ်းၵၢတ်ႇ ၶၢႆႉၵႂႃႇၶၢႆတီႈၵၢတ်ႇမႂ်ႇ ဢၼ်မီးတီႈဝၢၼ်ႈပၢင်ႇလေႃႉ။ ၵူၼ်းမႃးသိုဝ်ႉၸၢႆႇၵၢတ်ႇသမ်ႉ ဢမ်ႇၵိုၼ်းၶွၼ်ႈလႄႈ ၸဝ်ႈႁၢၼ်ႉၶဝ်ထူပ်းတၢင်းယၢပ်ႇ ဢမ်ႇမီးငိုၼ်းၶဝ်ႈ ၶူဝ်းၶွင်ၵေႃႈဢမ်ႇၶၢႆလီၼႆၶႃႈ။ ပေႃးပဵၼ်ၵူၼ်းၶၢႆၵၢတ်ႇၼၼ်ႉဝႃႈၼၼ်ႉၼႃႇ ပေႃးဢမ်ႇၵႂႃႇဢဝ်ၵေႃႈ ဢမ်ႇလီ ဢမ်ႇႁႃၵိၼ်တၢင်းၵၢတ်ႇၵႂႃႇလူး။ ၵႂႃႇၼႆၵေႃႈ ဢၼ်တႃႇၵူၼ်းၶၢႆ တေဢွၵ်ႇၼမ်ႉတွၼ်းမၼ်းၼႆႉ ဢၼ်ပဵၼ်မိူၼ်ၵူႈပွၵ်ႈၼႆႉ မၼ်းဢမ်ႇမီးလႃႇ။ ၵူၼ်းတုမ်ႉယွၼ်ႈၼႆႉ ငိုၼ်းၶဝ်ႈတႄႉ မၼ်းမိူၼ်ၵဝ်ႇယဝ်ႉၵေႃႈ မိူဝ်ႈလဵဝ်ၼၼ်ႉ ၶွၼ်ႇၼၼ်ႉ ၶဝ်လႆႈၵဵပ်းမႃးၵူႈမဵဝ်းဢႃႈ။ ၶၢႆၵၢတ်ႇၵႂႃႇတၢင်းပုၼ်ႉၼၼ်ႉၼႆႉတႄႉ မၼ်းၵေႃႈ တုမ်ႉယွၼ်ႈၼႆႉ ၵူၼ်းမိူင်းလႆႈသိုဝ်ႉၵိၼ်ၽၵ်းၵႃႈၼၼ်ႉၼႃႇ။ ၼွၵ်ႈလိူဝ်ၸဝ်ႈႁၢၼ်ႉတၢင်းၶၢႆၶဝ် ဢမ်ႇၵႃႉငၢႆႈၶၢႆလီမိူၼ်ၵူႈပွၵ်ႈယဝ်ႉ သိုၵ်းၵူဝ်းၵၢင်ႉ MNDAA သမ်ႉ ၵဵပ်းၶွၼ်ႇၼမ်မႃးထႅင်ႈ။ ၵႃႈၶွၼ်ႇဢၼ်တေလႆႈသွင်ႇၵေႃႈ ႁၢၼ်ႉၼိုင်ႈတင်းႁၢၼ်ႉၼိုင်ႈဢမ်ႇမိူၼ်ၵၼ်။ ၵမ်ႈၽွင်ႈယင်းလႆႈပၼ်ၶွၼ်ႇထိုင် 20 သႅၼ်ပၢႆလူးၵွၼ်ႇၼႆၶႃႈဢေႃႈ။ ၶၢႆလီယဝ်ႉၵေႃႈ ၵႃႈၶွင်မၼ်းၼႆႉ ၼိုင်ႈၽိုၼ်ၼႆႉ ၶဝ်တေ 3 လိူၼ်ၼႆႉ ၶဝ်တေႁဵတ်းသႂ်ႇၸုမ်းၼိုင်ႈပွၵ်ႈၼႆႉ 13 သႅၼ် ထိုင်မိူဝ်ႈၼႆႉဢေႃႈ။ မၼ်းပဵၼ်ၶူဝ်းၸဝ်ႈၽၵ်းၶဵဝ်ႁေ ပေႃးပဵၼ်ၸဝ်ႈၼိူဝ်ႉ မၼ်းတေပဵၼ်မဵဝ်းၼိုင်ႈ၊ ပေႃးပဵၼ်သႅင်ၶဝ်ႈသွႆး မၼ်းတေပဵၼ်မဵဝ်းၼိုင်ႈ၊ ပေႃးသႅင်ၶဝ်ႈသွႆး 3 လိူၼ်ၼႆႉ တေတူၵ်း 23 သႅၼ်ၼႆႉ၊ 3 လိူၼ်ၼိုင်ႈ ပေႃးတေလႆႈၶဵဝ်ႈၵႂႃႇပၼ်ၶဝ် တေၵိၼ်ၼၼ်ႉၼႃႇ။ ၵၢတ်ႇလူင်ဝဵင်းသႅၼ်ဝီဢၼ်ၵဝ်ႇၼၼ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်းမႃးပွႆႇမၢၵ်ႇသႂ်ႇ မိူဝ်ႈဝၼ်းထီႉ 18 လိူၼ်ၵျူႇလၢႆႇ ပီ 2024 သေ ႁဵတ်းႁႂ်ႈၵၢတ်ႇလူႉၵွႆ ၵူၼ်းမိူင်းမၢတ်ႇၸဵပ်းလူႉတၢႆတင်းၼမ်လႄႈ ၵူၼ်းမိူင်းၸဝ်ႈႁၢၼ်ႉတၢင်းၶၢႆၼႂ်းၵၢတ်ႇ ဢွၼ်ၵၼ်မႃးၽႄႇၶၢႆၶူဝ်းႁိမ်းၶၢင်ႈတၢင်း။ တႄႇႁူဝ်လိူၼ်ဢေႇပရႄႇ ပီ 2025 ၼႆႉမႃး သိုၵ်းၵူဝ်းၵၢင်ႉ MNDAA သမ်ႉ ႁႂ်ႈၵူၼ်းၵႃႉၶၢႆႁိမ်းၶၢင်ႈတၢင်း ၶၢႆႉၵႂႃႇၶၢႆတီႈၵၢတ်ႇမႂ်ႇ ဢၼ်သိုၵ်းၵူဝ်းၵၢင်ႉႁဵတ်းဝႆႉၼၼ်ႉလႄႈ ၵၢၼ်ႁႃၵိၼ်လဵင်ႉတွင်ႉတႃႇၵူၼ်းၵႃႉၶၢႆၶဝ် ယၢပ်ႇၽိုတ်ႇလိူဝ်ႁႅင်းမႃးၵူၺ်းဢမ်ႇၵႃး သမ်ႉလႆႈပၼ်ၶွၼ်ႇၼမ်ထႅင်ႈလႄႈ ၵူၼ်းၵႃႉၶၢႆၵၢတ်ႇၶဝ် တုၵ်းယွၼ်းႁႂ်ႈၵိုတ်းလိုဝ်ႈလူတ်းယွမ်းပၼ် ၵၢၼ်ၵဵပ်းၶွၼ်ႇၸိူဝ်းၼႆႉၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈပဵၼ်ၶွၼ်ၸဵင်ၶႃႈဢေႃႈ။ မႂ်ႇသုင်ၶႃႈ။